မႂ်ႇသုင် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵူႈၵေႃႉၼႆၶႃႈၼေႃႈ။ ပုၼ်ႈတႃႇၶမ်ႈၼႆႉၵေႃႈ တေမီးပၢင်ၶေႉၶဵင်ႇ ႁိမ်ထႅၼ်ႈၵွၵ်းသူး မိူၼ်ၸိူင်ႉၼင်ႇ ယူႇရူဝ်ႇပႃႇလိၵ်ႉ ဢမ်ႇလၢတ်ႈၵေႃႈ ၵူႈၵေႃႉတေႁူႉၵၼ်ယဝ်ႉၼႆၶႃႈၼေႃႈ ဝႃႈပဵၼ်ၸုမ်း တွတ်ႉတိၼ်ႇႁၢမ်ႇ ႁွတ်ႉသပႃး တေၺႃးၵၼ်တင်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉ။ သပႃးမီးၸိုဝ်ႈၼၢမ်ဝႃႈ ၵႆႇလူၺ်ထွင်း၊ မိူၼ်ၸိူင်ႉၼင်ႇ မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၼၼ်ႉ မီးၸိုဝ်ႈၼၢမ်ဝႃႈ ၽီလႅင်။ ယွၼ်ႉၼၼ်လႄႈ ပုၼ်ႈတႃႇၼႂ်းၶမ်ႈၼႆႉ ၶၢဝ်းယၢမ်း 2 မူင်းၵၢင်ၼႂ် မိူဝ်ႈၵႆႇၶၼ်ၼၼ်ႉ ၸွင်ႇတေႁၼ်ၽီလႄႈ ဢမ်ႇၼၼ် ၽွင်းယၢမ်းၽီဢွၵ်ႇႁႃတဝ်ၼၼ်ႉ ၸွင်ႇတေလႆႈငိၼ်းသဵင်ၵႆႇ ၼႂ်းၶမ်ႈၼႆႉ မီးၶႂၢမ်းတွပ်ႇပၼ်ႁဝ်းၶႃႈၼႆၶႃႈဢေႃႈ။ တေလႆႈဝႃႈ ၼမ်ႉၵတ်ႉသွင်ၸုမ်းၼႆႉ ဢမ်ႇပေႃးပိူင်ႈၵၼ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တွတ်ႉတိၼ်ႇႁၢမ်ႇ ႁွတ်ႉသပႃးၼႆႉ ၼႂ်းပရီးမီးယႃးလိၵ်ႉ ၸုမ်းၶဝ်လူင်းၶေႉၶဵင်ႇ 37 ပွႆး ယဝ်ႉၵေႃႈ ပေႉ 11 ပွႆး ယဝ်ႉၵေႃႈ တဝ်ႈၵၼ်တင်းပိူၼ်ႈ ႁႃႈပွႆးလႄႈ သုမ်းထိုင်ပဵၼ် 21 ပွႆး တူၵ်းလူင်းၵႂႃႇယူႇတီႈ 17 ပုၼ်ႉလႄႈ ဝူၼ်ႉဝႃႈ ပၢင်ၶေႉၶဵင်ႇ ၵိုတ်းထႅင်ႈၼိုင်ႈပၢင်ၼႆႉ တေဢမ်ႇမီးၽွၼ်းလီသင်ယဝ်ႉ။ ပေႃးမႃးတူၺ်းၸုမ်း မႅၼ်းၶျႅတ်ႉသတႃႇ ယူႇၼၢႆႉတႅတ်ႉၼၼ်ႉၵေႃႈ ဢမ်ႇပေႃးပိူင်ႈသင်ၵၼ်လႄႈ ၸုမ်းၶဝ်ၼၼ်ႉ လူင်းၶေႉၶဵင်ႇၵႂႃႇထိုင် 37 ပွႆး ပေႉပိူၼ်ႈ 10 ပွႆးလႄႈ တဝ်ႈၵၼ်တင်းပိူၼ်ႈ ၵဝ်ႈပွႆး ယဝ်ႉၵေႃႈ သုမ်းထိုင်ပဵၼ် 18 ပွႆးမိူၼ်ၵၼ်။ ပၢင်ၶေႉၶဵင်ႇ ၼႂ်းပရီးမီးယႃးလိၵ်ႉ ၵိုတ်းထႅင်ႈၼိုင်ႈပွႆးၵူၺ်းလႄႈ ၸုမ်းၶဝ်ၼၼ်ႉ ယူႇတီႈ 16 ဝူၼ်ႉဝႃႈ တေဢမ်ႇမီးသင်လႅၵ်ႈလၢႆႈယဝ်ႉ။ လႄႈ ပေႃးၶိုၼ်းၵႂႃႇၶူၼ်ႉတူၺ်း ႁႃႈပွႆးလင် တီႈၶဝ်ဝတ်းၵၼ်မႃးၼႆႉၵေႃႈ တေလႆႈဝႃႈပဵၼ်ၽၢႆႇ ၵႆႇလူၺ်ထွင်းၼႆၶႃႈၼေႃႈ တေယၢမ်ႈဢဝ်ပေႉလႆႈထိုင်ပဵၼ်သီႇပွၵ်ႈ ယဝ်ႉၵေႃႈ တဝ်ႈၵၼ်ၵႂႃႇၼိုင်ႈပွၵ်ႈ လူၺ်ႈၽီလႅင်ၼၼ်ႉ ပႆႇယၢမ်ႈပေႉၵႆႇသေပွၵ်ႈၼႆၶႃႈဢေႃႈ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉ တေလႆႈဝႃႈ ၼႂ်းၸၼ်ႉယူႇရူဝ်ႇပႃႇလိၵ်ႉၼၼ်ႉ ၸုမ်းၶဝ်မီးၼမ်ႉၵတ်ႉၽီတိၼ်ၼင်ႇၵၼ်လႄႈ ၸင်ႇၶိုၼ်ႈမႃးထိုင်ၼႂ်းၶၼ်ႈတွၼ်ႈၾၢႆႇၼႄႇ ႁိမ်ၵၼ်ၵွၵ်းသူးလႆႈၼႆၶႃႈၼေႃႈ။ ယဝ်ႉၵေႃႈ ၸုမ်းတီႈဢၼ်လႆႈထႅၼ်ႈၵွၵ်းသူး ယူႇရူဝ်ႇပႃႇလိၵ်ႉၵႂႃႇၼႆႉၵေႃႈ ၸုမ်းၶဝ်တေမီးတိုဝ်ႉတၢင်း တႃႇၵႂႃႇလဵၼ်ႈၼႂ်းၸၼ်ႉ ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ တႃႇပီၼႃႈၼၼ်ႉ ၵမ်းသိုဝ်ႈလႄႈ ပုၼ်ႈတႃႇမိူဝ်ႈၽုၵ်ႈ ဝၼ်းထီႉ 22 ၶၢဝ်းယၢမ်း 2 မူင်းၵၢင်ၼႂ် တေပိုတ်ႇၽုၺ်ႇပၢင်ၶေႉၶဵင်ႇၵၼ်ၵႂႃႇ တီႈဝၢင်းဢႅတ်ႉလႅၼ်ႇတိၵ်ႉ ပီႇပႃႇဢူဝ်ႇ တီႈမိူင်းသပဵၼ်ႇၼၼ်ႉလႄႈ တေပဵၼ်ၽီႁႃႉပဵၼ်ၵႆႇ ဢၼ်တီႈတေလႆႈထႅၼ်ႈၵွၵ်းသူး ယူႇရူဝ်ႇပႃႇလိၵ်ႉၵႂႃႇ ၼႂ်းပီၼႆႉၼႆ ၶမ်ႈၼႆႉ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ၶႃႈ။ လိုၼ်းသုတ်းၼႆႉၵေႃႈ ၶႃႈယွၼ်းၽၢၵ်ႇ ဢမ်ႇဝႃႈၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် တေတူၺ်းတၢင်းၶွင်ႉလႂ် ႁႂ်ႈၼဵၵ်းလၢႆႉ ၼဵၵ်းသျႄး ယဝ်ႉၵေႃႈ ၼဵၵ်းတိတ်းတၢမ်းဝႆႉလႄႈ ပုၼ်ႈတႃႇတေႁၼ်ၶလိပ်ႉမႂ်ႇ ဢၼ်ၶႃႈတေႁဵတ်းဢွၵ်ႇမႃးၼႆႉၼႆၶႃႈၼေႃႈ။ ၶႃႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။